သမ်ႉဢမ်ႇထၢင်ႇဝႃႈ မိူင်းလဵၵ်ႉလဵၵ်ႉၵွၼ်ႇမိူင်းၼိုင်ႈၼေႃႈ၊ ႁူဝ်ၼပ်ႉၵူၼ်းၼႆႉ မီးမွၵ်ႈ 60 လၢၼ်ႉပၢႆၵူၺ်း။ ၵူၺ်းၵႃႈ ႁတ်းၶဵင်ႇတႃႉတေႃႇရတ်ႉသျႃးၼေႃႈ၊ မႁႃႇဢမ်းၼၢတ်ႈမၢႆသွင် ၶွင်ၵမ်ႇၽႃႇ တၢမ်းဢမေႇရိၵၢၼ်ႇၵမ်းသိုဝ်ႈၶႃႈၼေႃႈ။ ၼႆႉ ရတ်ႉသျႃးၼႆႉ မၼ်းမႃး ၶဝ်မႃးၽၢတ်ႇထႃႈၼႃႇၶႃႈၼေႃႈ၊ မၼ်းၽိတ်းပိူင်ႈဝႆႉတီႈၼၼ်ႈ။ ထၢင်ႇသေလႄႈ ၵေႃႉၼိုင်ႈတေလုၵ်ႉၶဵင်ႇတႃႉၼႃႇၶႃႈၼေႃႈ။ ၵမ်းမၼ်းမိူဝ်ႈၼႆႉၼႆႉ ပေႃးတေထွႆၶိုၼ်း ပိူၼ်ႈဢမ်ႇတေဝႃႈ မၼ်းသုမ်းမိူင်းလဵၵ်ႉလဵၵ်ႉၼႃႇ၊ ပေႃးတေၵႂႃႇတၢင်းၼႃႈတိၵ်းတိၵ်းၼႆ ၶႄႇလႄႈဢမေႇရိၵၢၼ်ႇၼႆႉ တေလႆႈၽွၼ်းလီမၼ်းၼႃႇ။ ဢၼ်တေလႆႈၽွၼ်းလီၼမ်လိူဝ် ဢၼ်တေလႆႈၽွၼ်းလီၼမ်လိူဝ်သမ်ႉ တေပဵၼ်ၶႄႇၼႃႇ။ ၶွင်ၶႄႇတႄႉ ၶွင်မၼ်းလႆႈၸွႆႈၽႂ်လႆႈတႄႉတႄႉၶႃႈလႄႈၼေႃႈ။ ဝႃႈရတ်ႉသျႃးမီးသင်မႃးၵေႃႈ ၶၢႆပၼ်မၼ်းၼႄႇၼႃႇ။ မၢၵ်ႇၶိူင်ႈၵွင်ႈၵၢင်ႇမီးမႃးၵေႃႈ လႅၼ်ႈသိုဝ်ႉၶႄႇႁေၼႆႉ။ ရတ်ႉသျႃးတႄႉ သုမ်းၼႃႇ သုမ်းၼႃႇမႃး။ ဢမေႇရိၵၢၼ်ႇၼႆႉ မၼ်းလႆႈၸွႆႈသေတႃႉၵေႃႈ မၼ်းၸွႆႈလၢႆ၊ မၼ်းၵေႃႈပဵၼ်ၵူၼ်းၶၢႆ ၶၢႆပၼ်ယူးရူပ်ႉ၊ ယူးရူပ်ႉမၼ်းၶိုၼ်းဢဝ်မႃးၸွႆႈယူႇၶရဵၼ်း ၼႆႉၼႃႇ။ ဢၼ်လႆႈသဵင်ႈငိုၼ်းၼမ်ၼႆႉ တေပဵၼ်ယူးရူပ်ႉလႄႈ ယူႇၶရဵၼ်းၼၼ်ႉၶႃႈလႄႈၼေႃႈ။ ၵူၺ်းၵႃႈဝႃႈ ဢၼ်လႆႈၶၢႆၼႆႉ ပဵၼ်ဢမေႇရိၵၢၼ်ႇ၊ ဢမေႇရိၵၢၼ်ႇၼႆႉ မၼ်းပၼ်လၢႆၵေႃႈမီးၽွင်ႈ၊ ၵူၺ်းၵႃႈ ဢၼ်မၼ်းပၼ်လၢႆၼႆႉ ၵႂၢမ်းမၢႆၶွင်မၼ်းၼၼ်ႉ မၼ်းပၼ်ဝႆႉသင် ၸိူဝ်းဝၼ်းၼိုင်ႈ မိူဝ်းၼႃႈမႃး ယူႇၶရဵၼ်းပေႉၵႂႃႇၼႆ မၼ်းၶႂ်ႈလႆႈသင် ၼႂ်းမိူင်းယူႇၶရဵၼ်းၼႆႉ မၼ်းၵေႃႈတေမိူဝ်းဢဝ် ဢမေႇရိၵၢၼ်ႇၼႆႉၼႃႇ၊ မၼ်းၵေႃႈတေလူင်းတိုၼ်းလၢင်းသေၼႆႉ။ ၵမ်းၼႆႉ ၶႄႇၼႆႉ လႆႈၽွၼ်းလီ ၼႂ်းမႁႃႇဢမ်းၼၢတ်ႈသၢမ်မိူင်းၼႆႉၼႆႉ ၶႄႇၼႆႉ လႆႈၽွၼ်းလီၼမ်လိူဝ်ပိူၼ်ႈၼႃႇ။ ဝႃႈၽႂ်တိုၵ်းၵၼ်မိူင်းလႂ်ၵေႃႈယဝ်ႉ မၼ်းလႆႈၶၢႆၶိူင်ႈၵွင်ႈၵၢင်ႇ မၼ်းလႆႈသိုဝ်ႉၶူဝ်းၶွင်ပေႃး ၶႄႇၼႆႉ လႆႈၽွၼ်းလီၼႃႇၼေႃႈ။ တေႃႇႁႂ်ႈရတ်ႉသျႃးမီးပၢင်တိုၵ်းၵၼ်ၼႆၵေႃႈယဝ်ႉ တႄႇဝႃႈ ၶႄႇၼႆႉ မၼ်းလၢတ်ႈဝႃႈ ႁဝ်းယူႇၵိုင်ႇၵၢင်ၵူၺ်း ႁဝ်းယူႇၵိုင်ႇၵၢင်ၵူၺ်းၼႆ မၼ်းပၼ်ႁႃၶွင်မၼ်းၵေႃႈ ၵူဝ်မီးပၼ်ႁႃတေႃႇယူးရူပ်ႉမၼ်းၶႃႈၼႃႇ။ ပေႃးမီးပၼ်ႁႃ ပေႃးဝႃႈ ၶႄႇၼႆႉ ၸႅင်ႈလႅင်းၼႆ ၸွႆႈရတ်ႉသျႃးတဵမ်တီႈၼႆ ယူးရူပ်ႉၼႆႉ တေပိၵ်ႉပၢႆးမႃးမီးၶႄႇၼႃႇ။ တေႃႇႁႂ်ႈၶႄႇၼႆႉ မီးငိုၼ်းၼႆၵေႃႈ ၵႂႃႇပႂ်ႉႁပ်ႉသိုဝ်ႉၶွင်ရတ်ႉသျႃးသေတႃႉၵေႃႈယဝ်ႉ ပေႃးမၼ်းလႆႈၶၢႆၶိုၼ်းသူင်ႇဢွၵ်ႇပၼ်ယူးရူပ်ႉၶဝ်ၶိုၼ်းၼႆ ၶႄႇၼႆႉ တေၵႂႃႇတီႈၼႆႈ ပၢႆးမႃးမီးမၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ၶႄႇၼႆႉ မၼ်းလၵ်းလႅမ် မၼ်းၵႂႃႇၽိတ်းထႅင်ႈလုင်းယူးရူပ်ႉၶႃႈၼႃႇ။ ဢိတ်ႇသရေးၶဝ်ၽိတ်းၵၼ်ၵေႃႈ မၼ်းၵႂႃႇဝႃႈသင် မၼ်းဝႃႈ ၵိုတ်းၵၼ်လႄႈ ဢုပ်ႇၵၼ်လႄႈၼႃႇ။ ဢမေႇရိၵၢၼ်ႇၶဝ်မီးပၼ်ႁႃၵေႃႈ ၶႄႇၼႆႉ မၼ်းၵေႃႈသၢင်ႈပၢႆးမၢၵ်ႈမီးၶွင်မၼ်းတိၵ်းၼေႃႈ။ ၼႂ်းမႁႃႇဢမ်းၼၢတ်ႈသၢမ်မိူင်းၼႆႉ လႆႈၽွၼ်းလီတီႈသုတ်းၼႆႉ ထီႉၼိုင်ႈၼႆႉ ၶႄႇ၊ ထီႉသွင်မႃးၼႆႉ ဢမေႇရိၵၢၼ်ႇၼေႃႈ။ ရတ်ႉသျႃးလႆႈသုမ်းၶႃႈ ၼႂ်းၶဝ်သၢမ်မိူင်း မႁႃႇဢမ်းၼၢတ်ႈၼႆႉၶႃႈၼႃႇ သုမ်းငိုၼ်းၼၼ်ႉၶႃႈၼေႃႈ။